မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼႆႉတူၺ်းၼႃႇ တေသိုဝ်ႉတၢင်းၵိၼ်ၼႆႉ သူမီးၵူၼ်းတႆးၼႆႉ 110ၶႃႈ။ ဢေႃႈ ဢဝ်ၵႂႃႇတီႈၼၼ်ႈသႂ်ႇၶႃႈၼေႃႈ။ 10 110 ပဵၼ်ဢႃႇရႆၼႆႉ။ ယၢၵ်ႇၵိၼ်ဢၼ်လႂ်ၶႃႈ။ ဢဝ်ၼမ်ႉမႃး ဢဝ်ၼမ်ႉမႃး။ ဢဝ်ၼမ်ႉမႃးၵေႃႈလႆႈ။ ဢူဝ်း ဢဝ်ၼမ်ႉမႃး ၼမ်ႉလဵဝ်ၶႃႈ။ မႃး ၵူၼ်းၼွၵ်ႈမိူင်းမႃး ဢိတ်းၵႃႈလႄႈ ၶဝ်မႃးၵေႃႈ ဢၢမ်းၼႆၶႃႈဝႃႈ ၼႆႉပဵၼ်တၢင်းလၵ်းလၢႆးမိူင်းၸပၢၼ်ႇၼႆလႄႈ ဢဝ်ၼမ်ႉမႃး ၼမ်ႉလဵဝ်ၶႃႈ။ မႂ်ႇသုင်ၶႃႈ။ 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 ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇ